မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်းတၢင်း 5 လိူၼ်ပၢႆမႃးၼႆႉ ၽၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လဝက ဢထမ်ႇမၵဵပ်းငိုၼ်းၼမ် တီႈၵူၼ်းၸိူဝ်းႁဵတ်းပပ်ႉလႅင် ဝၢႆႇၶၢမ်ႈမိူင်း တီႈၽၵ်းတူလႅၼ်လိၼ်တႆးၶႄႇ တီႈဝဵင်းၼမ်ႉၽႃႉ ၶျိၼ်းသူၺ်ႇႁေႃႇ ၼိုင်ႈၵေႃႉလႆႈၵဵပ်းထိုင် 1000 ယႂၼ်ႇ မႅၼ်ႈငိုၼ်းမၢၼ်ႈမွၵ်ႈ 300,000 ပျႃးၼႆ ဝႃႈၼႆ။ တႄႇဝၼ်းထီႉ 8 လိူၼ် 1 ပီ 2023 ၼၼ်ႉမႃး ယူႇတီႈလူင်ပွင်ၸိုင်ႈမိူင်းၶႄႇ ပိုတ်ႇၽၵ်းတူမိူင်း ၸွမ်းလႅၼ်လိၼ်တႆးၶႄႇ ပဵၼ်တၢင်းၵၢၼ်မႃးသေ ၽၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လဝက တႂ်ႈသိုၵ်းမၢၼ်ႈၵုမ်းၵမ် တိုၵ်းၵဵပ်းငိုၼ်းတီႈၵူၼ်းမိူင်း ၸိူဝ်းဢမ်ႇၸႂ်ႈၵူၼ်းပိုၼ်ႉတီႈ မိူၼ်ၼင်ႇ ဝဵင်းၼမ်ႉၽႃႉ လဝ်ႉၵၢႆႇ ၵုၼ်လူင် လႄႈ ႁူဝ်ပၢင်ႇ ၸိူဝ်းၼႆႉ ၼိုင်ႈၵေႃႉလႂ် လႆႈပၼ်တီႈဢေႇသုတ်း 500 ယႂၼ်ႇ ထိုင် 1000 ယႂၼ်ႇ ငိုၼ်းၶႄႇ။ ၵူၼ်းပိုၼ်ႉတီႈဝဵင်းလဝ်ႉၵၢႆႇ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ပဵၼ်ၸုမ်းလဝက ႁဵတ်းၵိၼ်ၵဵပ်းငိုၼ်းၵမ်းသိုဝ်ႈ။ ပေႃးပဵၼ်ၵူၼ်းထုင်ႉပဵင်းၸၢဝ်းမၢၼ်ႈၶဝ် ၶိုၼ်ႈမႃး ၼိုင်ႈၵေႃႉလႂ် လႆႈပၼ်တီႈဢေႇသုတ်းမၼ်း 500 ယႂၼ်ႇ ထိုင် 1000 ယႂၼ်ႇ။ ၵူၼ်းမိူင်းတႆးၵေႃႈ လႆႈပၼ်ၼမ်မိူၼ်ၵၼ်။ ၸွမ်းၼင်ႇပိူင်ၶဝ်ဢွၵ်ႇဝႆႉ တႃႇႁဵတ်းပၼ်ပပ်ႉလႅင်ၼႆႉ တေလႆႈၶႂၢင်ႉႁဵတ်းပၼ်ၵူၼ်းပိုၼ်ႉတီႈ သီႇၸႄႈဝဵင်း ဢၼ်ယူႇသဝ်းၸွမ်းလႅၼ်လိၼ်ၼႆႉၵူၺ်း။ ယၢမ်းလဵဝ်ဢမ်ႇၸႂ်ႈၸိူင်ႉၼႆ။ ပေႃးပဵၼ်ၵူၼ်းမိူင်းဢမ်ႇၸႂ်ႈၼႂ်းသီႇၸႄႈဝဵင်းၼႆႉ ၶဝ်တေႁဵတ်းပၼ်ပပ်ႉလႅင်သေ ၵဵပ်းငိုၼ်းၼမ်။ ၶဝ်ႁဵတ်းပၼ်လႆႈၵူႈၵေႃႉ ပေႃးမီးငိုၼ်းၼမ်တႄႉ ဝႃႈၼႆ။ ၵူၼ်းပိုၼ်ႉတီႈဢၼ်လႆႈၶႂၢင်ႉႁဵတ်းပပ်ႉလႅင် ဝၢႆႇၶၢမ်ႈမိူင်း တီႈလႅၼ်လိၼ်တႆးၶႄႇ တီႈဝဵင်းၼမ်ႉၽႃႉ မိူင်းတိင်ႇၼႆႉ တေလႆႈပဵၼ်ၵူၼ်းပိုၼ်ႉတီႈၼႂ်းၸႄႈဝဵင်းလဝ်ႉၵၢႆႇ ဝဵင်းၼမ်ႉၽႃႉ ဝဵင်းႁူဝ်ပၢင်ႇ လႄႈ ဝဵင်းၵုၼ်လူင် ၸိူဝ်းၼႆႉ ၼိုင်ႈၵေႃႉလႂ် လႆႈပၼ်ၵႃႈႁဵတ်းပပ်ႉလႅင် 40 ယႂၼ်ႇ။ ၼႂ်းသီႇၸႄႈဝဵင်းၼႆႉ တႃႇၸႄႈဝဵင်းလဝ်ႉၵၢႆႇ ၸႄႈဝဵင်းၼမ်ႉၽႃႉ ၶျိၼ်းသူၺ်ႇႁေႃႇတႄႉ ပဵၼ်ၼႂ်းၼႃႈလိၼ်တပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်။ ဝဵင်းႁူဝ်ပၢင်ႇသမ်ႉ ပဵၼ်ၼႂ်းၼႃႈတီႈတပ်ႉသိုၵ်းဝႃႉ UWSA ၵုမ်းၵမ်လႄႈ ဝဵင်းၵုၼ်လူင်သမ်ႉ ပဵၼ်ၼႂ်းပိုၼ်ႉတီႈလူင်ပွင်ၸိုင်ႈမၢၼ်ႈၵုမ်းၵမ် ဝႃႈၼႆ။ ၽၵ်းတူလႅၼ်လိၼ်တႆးၶႄႇ ဝဵင်းၼမ်ႉၽႃႉ ပဵၼ်သဵၼ်ႈတၢင်းၵႃႉၶၢႆလူင်သဵၼ်ႈၼိုင်ႈ ဢၼ်လုၵ်ႉတၢင်းမိူင်းမၢၼ်ႈ မိူင်းတႆး တေႃႉသူင်ႇၸူးၶၢႆတၢင်းမိူင်းၶႄႇ မိူၼ်ၼင်ႇ ၶူဝ်းသူၼ် ဢွႆႈ ယၢင် ၶဝ်ႈၵၢပ်ႇ တႅင် ထူဝ်ႇ လႄႈ ၶူဝ်းၵုၼ်ႇႁႅင်ႈ ၸိူဝ်းၼႆႉ။ ၶႃႈပဵၼ်ၸၢႆးယွတ်ႈၶမ်းၶႃႈ။ မႂ်ႇသုင်ၶႃႈ။